မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉၶႃႈ ႁဝ်းသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း လွင်ႈလီႁဵတ်းလႄႈ ဢမ်ႇလီႁဵတ်း ၼႂ်းဝၼ်းပီမႂ်ႇဝၼ်းၼိုင်ႈၼႆၶႃႈဢေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 31 လိူၼ်ထူၼ်ႈ 12 ပီ 2025 တေလႆႈဝႃႈ ပဵၼ်ဝၼ်းလိုၼ်းသုတ်း တွၼ်ႈတႃႇပီ 2025 ၼႆႉယဝ်ႉၼႆၶႃႈၼေႃႈ။ မိူဝ်ႈၽုၵ်ႈၼႆႉၵေႃႈ ပဵၼ်ဝၼ်းထီႉ 1 ပီမႂ်ႇယဝ်ႉၼႆၶႃႈ။ ၶေႃႈထီႉ 1 ၶႃႈ ၼႂ်းဝၼ်းပီမႂ်ႇဝၼ်းၼိုင်ႈၼႆႉ ယႃႇပေၸႂ်ႉထွႆႈၵႂၢမ်း လိူင်ႈၸိုင် ၽိတ်းၵၼ် မေႃးၵၼ် ႁွင်ႉႁႆႈ ဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ ၸွမ်းၼင်ႇလွင်ႈတၢင်းယုမ်ႇယမ်မီးဝႆႉၼၼ်ႉ ၼႂ်းဝၼ်းပီမႂ်ႇဝၼ်းၼိုင်ႈၼႆႉ ႁဝ်းၶႃႈလူဝ်ႇလႆႈတႄႇလွင်ႈမႂ်ႇမႂ်ႇ လွင်ႈလီလီၼၼ်ႉၶႃႈၼႃႇၼေႃႈ။ ထွႆႈၵႂၢမ်းၼႆႉၵေႃႈ လိူၵ်ႈထွႆႈၵႂၢမ်းတီႈလီၼေႃႈ လၢတ်ႈတေႃႇၵၼ်လီလီ ႁႂ်ႈပဵၼ်မင်ႇၵလႃႇ ႁဵတ်းၸိူင်ႉၼႆဢေႃႈ ႁႂ်ႈပဵၼ်ဢဵၼ်ပဵၼ်ႁႅင်း တွၼ်ႈတႃႇတူဝ်ၸဝ်ႈၵဝ်ႇႁဝ်းလႄႈ တွၼ်ႈတႃႇၵူၼ်းႁိမ်းႁွမ်း ၵူၼ်းၼႂ်းၼႃႈႁေႃတေႃႇႁိူၼ်းႁဝ်းၼႆၶႃႈ။ သင်ဝႃႈႁဝ်းၶႃႈ ၸႂ်ႉထွႆႈၵႂၢမ်းၵႅမ်တေႃႇၵၼ် ၽိတ်းၵၼ် မေႃးၵၼ် ပေႃးဝႃႈၼႆၸိုင်ၼႆ မၼ်းၼႆႉၵေႃႈ ဢမ်ႇပေႃးပဵၼ်ၼိမိၵ်ႈတီႈလီၶႃႈ။ လိူဝ်သေၼၼ်ႉၵေႃႈ ၵၢၼ်တီႈႁွင်ႉႁႆႈ ၼႂ်းဝၼ်းပီမႂ်ႇဝၼ်းၼိုင်ႈၼႆႉၵေႃႈ ပဵၼ်ဢတိၼိမိၵ်ႈတီႈ ဢမ်ႇပေႃးလီမိူၼ်ၵၼ်ၼႆၶႃႈ။ ၵွပ်ႈၼၼ်လႄႈ ၼႂ်းဝၼ်းထီႉ 1 ၼႆႉၼႆ ႁႂ်ႈလႆႈတင်ႈသတိ ဝူၼ်ႉလီ လၢတ်ႈလီ ႁဵတ်းလီ ႁပ်ႉလွင်ႈလီလီ ၶဝ်ႈမႃးၼႂ်းၽဝၸၢတ်ႈပၢၼ်ၼႆၶႃႈဢေႃႈ။ ၶေႃႈထီႉ 2 ၶႃႈ ငိူင်ႉလွင်ႈႁဵတ်းလွင်ႈမူတ်းသႂ်ၼႆၶႃႈဢေႃႈ။ ပေႃးဝႃႈပဵၼ်လႆႈၶႃႈၼႃႇ လွင်ႈမူတ်းသႂ်ၼႆႉ ႁဵတ်းမိူဝ်ႈၼႆႉၶႃႈၼေႃႈ။ ပတ်းႁိူၼ်း ထူႁိူၼ်း ပတ်းၶီႈၾုၼ်ႇ ဝႃႈသင်ဝႃႈ ႁဵတ်းၸိူင်ႉၼႆၼႆႉၵေႃႈ ယုမ်ႇယမ်ဝႃႈ ပဵၼ်လွင်ႈၽဵဝ်ႈပႅတ်ႈ လၢင်ႉပႅတ်ႈ လွင်ႈဢၼ်ဢမ်ႇလီ လွင်ႈဢမင်ႇၵလႃႇ တင်းသဵင်ႈတင်းလူင် ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈဝၼ်းထီႉ 1 မႃးၼႆၵေႃႈ ႁိူၼ်းၵေႃႈမူတ်းသႂ် ႁဵဝ်ႇၵေႃႈ ႁပ်ႉတွၼ်ႈလွင်ႈလီလီ ၼႂ်းဝၼ်းပီမႂ်ႇၼႆၶႃႈ။ ၵမ်းၼႆႉ ၶေႃႈထီႉ 3 ၼႆၶႃႈဢေႃႈ။ ပေႃးဝႃႈပဵၼ်လႆႈၼႆ ယႃႇပေသၢႆၶူၼ်ႁူဝ် ၵႅတ်းၶူၼ်ႁူဝ် ဢမ်ႇၼၼ်ၵေႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၼႆၶႃႈ။ ၸွမ်းၼင်ႇလွင်ႈတၢင်းယုမ်ႇယမ် ၸဵမ်မိူဝ်ႈၵွၼ်ႇမိုၼ်းသိုၼ်းမီးမႃးၼၼ်ႉၼႆ ပေႃးဝႃႈႁဝ်းၶႃႈၵႅတ်းၶူၼ်ႁူဝ် ဢမ်ႇၼၼ်ၵေႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ၼႂ်းဝၼ်းပီမႂ်ႇ ပေႃးဝႃႈၼႆၸိုင် မိူၼ်တင်းဝႃႈႁဝ်းၶႃႈၼၼ်ႉ ၵႅတ်းပႅတ်ႈၸူၵ်ႈလၢပ်ႈႁဝ်းၶႃႈ ဢၼ်တီႈတေၶဝ်ႈမႃးၼႂ်းပီၼႆႉ ႁဵတ်းၸိူင်ႉၼႆဢေႃႈၼေႃႈ။ ပေႃးဝႃႈပဵၼ်လႆႈတႄႉၵေႃႈၼႆ ႁဝ်းၶႃႈၵိုင်ႇလီလႆႈ ၵႅတ်းၶူၼ်ႁူဝ် သၢႆၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ဢွၼ်တၢင်းတီႈပႆႇထိုင်ပီမႂ်ႇ မိူၼ်ၸိူင်ႉၼင်ႇမိူဝ်ႈၼႆႉၵေႃႈ ႁဵတ်းလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ၽႂ်လႆႈတီႈပႆႇလႆႈၵႅတ်းႁႃႉ သင်ႁႃႉၼႆၵေႃႈ ၵႅတ်းမိူဝ်ႈလဵဝ်ၵေႃႈ ယင်းတိုၵ်ႉတၼ်းၶိုတ်းယူႇ ႁဵတ်းၸိူင်ႉၼႆၶႃႈၼေႃႈ။ မႃးထႅင်ႈၶေႃႈထီႉ 4 ၶႃႈ ႁႂ်ႈလႆႈသတိ လွင်ႈၶူဝ်းၶွင်တႅၵ်ႇၼႆဢေႃႈၼေႃႈ။ ၼႂ်းဝၼ်းပီမႂ်ႇၼႆႉ ပေႃးပဵၼ်လႆႈ ယႃႇပေဢဝ် ဝၢၼ်ႇဝႃႈ ၵွၵ်းဝႃႈ ၶူဝ်းၶွင်လႄႈ ၸိူဝ်းၼႆႉ တူၵ်းတႅၵ်ႇႁဵတ်းၼႆၶႃႈဢေႃႈ။ ယွၼ်ႉပိူဝ်ႈ မီးလွင်ႈတၢင်းယုမ်ႇယမ်ဝႃႈ မၼ်းပဵၼ်ဢတိၼိမိၵ်ႈတီႈ ဢမ်ႇပေႃးလီႁဵတ်းၼၼ်ၶႃႈၼေႃႈ။ ႁဵတ်းသင်ၵေႃႈ တေဢမ်ႇၸၢင်ႈတေႃႇ ၵေႃႇသင်ၵေႃႈ တေဢမ်ႇၸၢင်ႈမၢၼ်ၼႆၶႃႈ။ ၵွပ်ႈၼၼ်လႄႈ ၼႂ်းဝၼ်းပီမႂ်ႇၼႆႉတႄႉၵေႃႈ ႁႂ်ႈလႆႈသတိလီလီ။ လိူဝ်သေၼၼ်ႉၵေႃႈ ယႃႇပေလူမ်ႉၼၼ်ႉၶႃႈၼေႃႈ။ ၶတ်းၸႂ်ပႆလီလီ ယႃႇပေႁႂ်ႈလူမ်ႉ ယႃႇပေႁႂ်ႈပဵၼ်ၽေးၵိုင်ႉၵၢင်ႉ ၼႂ်းဝၼ်းပီမႂ်ႇၼႆႉ ႁဵတ်းၸိူင်ႉၼႆၶႃႈၼေႃႈ။ ၵေႃႈပွင်ႇဝႃႈ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ ႁႂ်ႈမေႃယူႇမေႃၵိၼ်ၶႃႈၼေႃႈ။ ႁႂ်ႈလႆႈသတိ ႁဵတ်းၼႆၶႃႈ ႁႂ်ႈၵျေႃႇၵျေႃႇမူၼ်ႈမူၼ်ႈသိူဝ်းသိူဝ်း ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ မႃးထႅင်ႈၶေႃႈထီႉ 5 ၼႆၶႃႈ ႁႂ်ႈငိူင်ႉဝႄႈလွင်ႈပေႉၵိၼ်တူဝ်သတ်း ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ လမ်ႇလွင်ႈတႄႉတႄႉဝႃႈဝႃႈၼႆၶႃႈၼႃႇ။ ၸွမ်းၼင်ႇလွင်ႈတၢင်းယုမ်ႇယမ်မီးဝႆႉဝႃႈ ၼႂ်းဝၼ်းပီမႂ်ႇဝၼ်းၼိုင်ႈၼႆႉၼႆ ႁဝ်းၶႃႈၼႆႉ လူဝ်ႇလႆႈတႄႇတီႈဝႃႈ ပဵၼ်ၵူၼ်းမီးၼမ်ႉၸႂ်မႅတ်ႉတႃႇၵရုၼႃႇ ႁၵ်ႉတူဝ်သတ်း ဢမ်ႇႁၵ်ႉၼႆၵေႃႈ လဵင်ႉလူလုမ်းလႃးတူၺ်းထိုင် ဢမ်ႇလဵင်ႉလူလုမ်းလႃးတူၺ်းထိုင် ဢမ်ႇလဵင်ႉတၢင်းၵိၼ်မၼ်းလႆႈၼႆၵေႃႈ ယႃႇပေၵႂႃႇလူလၢႆပေႉၵိၼ်တူဝ်သတ်းၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉ 6 ၼႆၶႃႈ ၼုင်ႈပၼ်သိူဝ်ႈၶူဝ်း ဢၼ်ၸိုၼ်ႈပၢင်ႇသႂ် ဢၼ်သီမၼ်းႁၢင်ႈလီ တူၺ်းယဝ်ႉၵေႃႈ သမ်ႉပေႃးယဵၼ်တႃ ပိူၼ်ႈႁွင်ႉဝႃႈၸိူင်ႉႁိုဝ် သီသၼ်သူတ်းသႂ်ၼႆၶႃႈၼေႃႈ။ သီသမ်ႉပေႃးႁိုဝ် တေလႆႈဝႃႈ ႁႂ်ႈငိူင်ႉသိူဝ်ႈၽႃႈသိူဝ်ႈၶူဝ်း ဢၼ်ပဵၼ်သီသဝ်းဝၢဝ်းမွင် ႁဵတ်းၸိူင်ႉၼႆၼႃႇ။ တွၼ်ႈတႃႇပီႈၼွင်ႉၶႃႈ တီႈယူႇဝႆႉတီႈၼႂ်းမိူင်းထႆးတႄႉၵေႃႈ သီၶၢဝ်ၼႆႉၵေႃႈ လႅပ်ႈတေၵိုင်ႇလႅပ်ႈယူႇၶႃႈၼေႃႈ။ ၽွင်းယၢမ်းငဝ်းလၢႆးမိူဝ်ႈလဵဝ်ၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈတၢင်းယုမ်ႇယမ် ပွတ်းတွၼ်ႈတွၼ်ႈၼိုင်ႈၼႆၶႃႈၼေႃႈ။ ဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉႁဝ်းၶႃႈ။ ဢၼ်ၼႆႉတႄႉၵေႃႈ ပဵၼ်တၢင်းယုမ်ႇယမ်ၵူၺ်းၶႃႈၼႃႇ ပီႈၼွင်ႉၶႃႈ။ မၢင်ၸိူဝ်း တေၶႂ်ႈတိုဝ်းၵမ်ႁဵတ်းၸွမ်းၵေႃႈလႆႈ ဢမ်ႇတိုဝ်းၵမ်ႁဵတ်းၸွမ်းၵေႃႈ ဢမ်ႇပဵၼ်သင်ၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးလဵပ်ႈႁဵၼ်းတူၺ်း လွင်ႈဢၼ်တီႈႁဝ်းၶႃႈ ၵိုင်ႇလီလႆႈႁဵတ်း ၼႂ်းဝၼ်းပီမႂ်ႇၼေႃႈ။ ၶေႃႈထီႉ 1 ၶႃႈ ၵေႃႈႁဵတ်းၵုသူဝ်ႇတၢင်းလီ လွင်းသွမ်းၼေႃႈ။ မၢင်ၵေႃႉၵေႃႈ တေၵႂႃႇလူႇၵႂႃႇတၢၼ်း တီႈဝတ်ႉတီႈၵျွင်းၼေႃႈ ႁဵတ်းၵုသူဝ်ႇတၢင်းလီ ႁႂ်ႈပဵၼ်မင်ႇၵလႃႇ ၼႂ်းဝၼ်းပီမႂ်ႇၼႆၶႃႈ။ မၢင်ၵေႃႉၵေႃႈ လွင်းသွမ်း ႁဵတ်းၸိူင်ႉၼႆ မၢင်ၵေႃႉၵေႃႈ သိုဝ်ႉတၢင်းၵိၼ်တၢင်းယမ်ႉ သိုဝ်ႉပပ်ႉလိၵ်ႈၵမ်တႅမ်ႈ ၵူၺ်း ၸွမ်းၼင်ႇဢၼ်ၸဝ်ႈၵဝ်ႇသူင်ၵျိူၵ်ႈလႄႈ ပွင်ပဵၼ်လႆႈၼၼ်ႉၼေႃႈ ၵႂႃႇတွၼ်ႈပၼ်လုၵ်ႈဢွၼ်ႇႁႃႉ ဢမ်ႇၼၼ်ၵေႃႈ ၵႂႃႇလူႇၵႂႃႇတၢၼ်း တီႈဝတ်ႉတီႈၵျွင်းႁႃႉ ႁဵတ်းၸိူင်ႉၼႆၵေႃႈလႆႈၶႃႈ။ ၶေႃႈထီႉ 2 ၼႆႉၵေႃႈ တွၼ်ႈတႃႇၽႂ်လႆႈတီႈ လႆႈၸႂ် ပွႆႇၼူၵ်ႉပွႆႇပႃ ပွႆႇတူဝ်သတ်းၼႆႉၵေႃႈ ႁဵတ်းၼႂ်းဝၼ်းပီမႂ်ႇၵေႃႈ ၵေႃႈလီမိူၼ်ၵၼ်ၼႆၶႃႈ။ ယဝ်ႉၵေႃႈထႅင်ႈတွၼ်ႈၼိုင်ႈ ၶေႃႈထီႉသၢမ်ၼႆႉၵေႃႈ ၵိၼ်ဢႃႇႁႃႇရတၢင်းၵိၼ်တီႈမီးၽွၼ်းလီလႄႈ မီးမင်ႇၵလႃႇၼႆၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ တၢင်းၵိၼ်တၢင်းယမ်ႉတီႈႁဝ်းၶႃႈ လႆႈၸႂ်ၵိၼ် ႁဵတ်းၸိူင်ႉၼႆ တၢင်းၵိၼ်ဢၼ်မီးမင်ႇၵလႃႇ ၼႂ်းတူင်ႇဝူင်းႁဝ်းၶႃႈၼႆႉ မီးတၢင်းၵိၼ်ဢီႈသင်ၽွင်ႈၶႃႈ။ ၽႂ်လႆႈႁူႉၵေႃႈ ၸွႆႈၼႄႉၼမ်းၽွင်ႈၶႃႈၼႃႇ။ ၶဝ်ႈပုၵ်ႉၶဝ်ႈတမ်ငႃး ၶဝ်ႈပုၵ်ႉၶဝ်ႈတမ်ငႃး ယဝ်ႉၵေႃႈ ၶဝ်ႈတူမ်ႈႁူဝ်လႅမ် ဢမ်ႇၼၼ်ၵေႃႈ တၢင်းၵိၼ်ဢၼ်တီႈႁဝ်းၶႃႈလႆႈၸႂ်ၼၼ်ႉၶႃႈၼႃႇ။ ဢၼ်ၶႂ်ႈဝႃႈၼႂ်းတွၼ်ႈၼႆႉတႄႉၵေႃႈ ၵိၼ်ၶဝ်ႈႁူမ်ႈမူႇၵၼ်ၼေႃႈ။ မိူၼ်ၼင်ႇမၢင်ၼႃႈႁေႃတေႃႇႁိူၼ်းၼႆႉၵေႃႈ တေမီးပီႈၼွင်ႉမႃးလႄႇမႃးႁႃ ၵေႃႈလႄႇၸွမ်းၵၼ် ၵႂႃႇၵိၼ်ၵျေႃႇၸွမ်းၵၼ် ႁဵတ်းၸိူင်ႉၼႆ။ တႄႉၶႂ်ႈဝႃႈၼႆတႄႉၵေႃႈ ၵိၼ်ၶဝ်ႈႁူမ်ႈမူႇဢၼ်ဝႃႈၼၼ်ႉယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ဢေႃႈ ပီႈၼွင်ႉႁဝ်းၶႃႈ ၵေႃႉလႂ်တီႈဢၼ်လႆႈထွမ်ႇလႆႈငိၼ်း ၶလိပ်ႉဝီႇတီႇဢူဝ်ႇဢၼ်ၼႆႉယဝ်ႉၼႆ ၼင်ႇႁိုဝ် သမ်ႉပေႃးတေၸၢင်ႈၽႄႈမႅင်ႇတၢင်းႁူႉတၢင်းႁၼ် ပွတ်းတွၼ်ႈတွၼ်ႈၼိုင်ႈ ႁႂ်ႈပီႈၼွင်ႉႁဝ်းၶႃႈၶဝ်တင်းၼမ်တင်းလၢႆ ပေႃးတေၸၢင်ႈလႆႈႁပ်ႉႁူႉၵၼ်ၼၼ်ႉၵေႃႈ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ တွၼ်ႈတႃႇပီႈၼွင်ႉၶႃႈ မၢင်ၸိူဝ်းတီႈဝႃႈ ဢူဝ်း ႁဝ်းပႆႇလႆႈႁဵတ်းလွင်ႈမူတ်းသႂ်လူးၼႆၼႆၵေႃႈ ၼင်ႇႁိုဝ်တေၸၢင်ႈမီးၶၢဝ်းယၢမ်းၶိုတ်းတၼ်းၼႆၶႃႈၼေႃႈ။ ၵေႃႈယွၼ်းၼွမ်းဢိတ်းၼိုင်ႈၶႃႈၼႃႇ မႃးပိုၼ်ၽႄႈၵေႃႈ သမ်ႉပေႃးၶႂ်ႈတူၵ်းလိုၼ်းယဝ်ႉၼႆၶႃႈၼေႃႈ။ ၵေႃႈယႃႇတိုၵ်ႉမီးၶၢဝ်းယၢမ်းယူႇၼႆၶႃႈၼႃႇ။ ယိၼ်းၸူမ်းၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။